မႃးၸၢၵ်ႇမိူင်းယွင်ပုၼ်ႉၶႃႈ။ မိူင်းယွင်ၸႂ်လႆႈဢူဝ်ႈ။ လူင်းမိူင်းယွင်မႃးၵွႆး။ ဢၼ်ၼႆႉ ပေႃႈၶိုၼ်း ပေႃႈတၢၼ်း ၸႂ်လီ ဢၼ်ၼႆႉ ဢဝ်ၶိုၼ်းၼႆႉ ပေႃႈ ၵူၼ်းသၢင်ႈ သီႇယွမ်းပႆလၢႆဢႃႈ။ ယွမ်းပႆလၢႆဢေႃႈ။ လူတ်ႉၶႃႈမူတ်းၼႃႇ။ ၵူၼ်းၽယၢၼ်ႇ ပႆသင်ၵေႃႈၵႃႈ။ ပႆသင်ၵေႃႈ ၸႂ်လီယူႇၼေႃႈ။ ၸႂ်လီယူႇ။ ၸႂ်လီယူႇ။ ၼွင်ႉၽွႆး ထမ်းငၢၼ်း ၸႅၵ်ႇၵေႃႉ 2 ပၢင် 2 ပၢင်။ လဵဝ် သိုဝ်ႉဝႆႉ ၸႅၵ်ႇၵေႃႉ 2 ပၢင် 2 ပၢင်။ သိုဝ်ႉဝႆႉ ဢဝ်မႃး။ သႃႇထု သႃႇထု။ သႃႇထု သႃႇထု သႃႇထု။ ဢဝ်မိူဝ်ႈတိုင်ႈၶၼ်ၼႃႇၼေႃႈ၊ ဢၼ်ဢူဝ်ႈလဵင်ႉၶၼ်ၵေႃႈ ဢဝ်ၶၼ်ၵေႃႈ ထၢႆႇတၢင်းၼေႃႈ။ မႃးယဝ်ႉ။ သႂ်ႇလူတ်ႉဢႃႈ။ ဢေႃႈ သႂ်ႇလူတ်ႉဢႃႈ။ မႃးပဵၼ်ၵၼ်။ ၵေႃႈသိုပ်ႇဢဝ်သုပ်းၶေႃးၵေႃႈ သိုပ်ႇထၢမ်ၶေႃးၵေႃႈ သုပ်းၶေႃးၼေႃႈ။ ဢၼ်သႂ်ႇ ႁၼ်ၶဝ်မိူဝ်းႁႃၼေႃႈ။ ဢေႃႈ ၶဝ်လုၵ်ႉပႃးၶမ်ႈ။ ပဵၼ်ယႃႈ ပဵၼ်ယႃႈ ပႅင်ႇၵၼ် ပႅင်ႇၵၼ် ၼႆႉၼႃႇၶႃႈ။ ၶဝ်ႈလေႃႈ ၶဝ်ႈလေႃႈ ဢၢႆႈၼွႆႉ သိုပ်ႇမႃးလေႃႈ ဢၢႆႈၼွႆႉ ၶဝ်ႈၼေႃႈ။ သိုပ်ႇ သိုပ်ႇ ၼႆႉလူး။ ၸဝ်ႈၶၼၢၼ်းၼႃႇ ၸဝ်ႈၶၼၢၼ်းၼႃႇ ၼၢၼ်းၶမ်း။ ၸဝ်ႈၶၼၢၼ်းၶမ်း ပိူၼ်ႈမႃးယႃႉထဝ်ႈ 2000။ မီးလၢႆၼႃႇၼႆႉ လႆႈသွင်ပိၼ်ႇ ဢၼ်ၼၼ်ႉ ပၼ်မႄႈဢွၵ်ႇပၼ် ဢဝ်ၵေႃႈပီႈသၢဝ် ဢဝ်ၵေႃႈပီႈသၢဝ်ပၼ်မႄႈဢွၵ်ႇ ၵၼ်သွင်ၵေႃႉ ၵၼ်ၼင်ႇၵၼ်။